ၶိုၼ်ႈမႃးမိူင်းၵူၼ်း ၶိုၼ်ႈမႃးၶဝ်ႈဝႃႇသၵႃႇ တီႈဝဵင်းၼမ်ႉတူၵ်းၸၢႆႇ ဝဵင်းၼမ်ႉတူၵ်းၸၢႆႇ ၶမ်ႈၸၢင်ႈၽူးတီႈၼၼ်ႈ ၶိုၼ်ႈမႃးတီႈၼၼ်ႈ ၶဝ်ႈဝႃႇသၵႃႇ တီႈမိူင်းၵူၼ်းၼႆႉ ယၢမ်းလဵဝ် ပီႈၼွင်ႉၵွၼ်ႇ ၵူၼ်းၵွၼ်ႇ ၸၢႆးၵွၼ်ႇ ၵူၼ်းၵူၼ်း ၼႃႈတႆး ၼႃႈတႆး ၼႃႈလၢဝ်း ၼႃႈမၢၼ်ႈ သႃႇထု သႃႇ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ ၶဝ်ႈဝႃႇသႃႇ တီႈထမ်ႈၽႃႉပၢတ်ႇ မိူင်းၶၼ် ဝဵင်းမိူင်းလႃးသေ ယွၼ်ႉပၢႆးယူႇလီ ဢမ်ႇတဵမ်ထူၼ်ႈလႄႈ လႆႈၶၢႆႉမႃးၶဝ်ႈဝႃႇသႃႇ တီႈမိူင်းၽူင်း။ ဝၼ်းထီႉ 11 လိူၼ် 7 ပီ 2023 ၼႆႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ တေၶဝ်ႈထမ်ႈ တိုဝ်းၵမ်သိၼ် ၼႂ်းဝႃႇသႃႇၶိုၼ်း တီႈၸၢမ်ပူး ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း လႅၼ်လိၼ်တႆးထႆးၼႆယဝ်ႉ။ ၸဝ်ႈၶူးလူင် ၺႃႇၼသီႇရိ ၸဝ်ႈမၼ်ႇတႃႇဢွၼ်ႇ ႁူဝ်ပဝ်ႈငဝ်ႈငုၼ်းမုၵ်ႉၸုမ်းလူင် သင်ႇၶၸဝ်ႈ ၸိုင်ႈတႆးပွတ်းဢွၵ်ႇၶူင်း လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ဢိင်ၼိူဝ်လွင်ႈပၢႆးယူႇလီ ၶူးဝႃးပေႃႈႁဝ်းသေ ဢၼ်လႆႈဢထိထၢၼ်ႇ ၶဝ်ႈထမ်ႈတီႈၽႃႉပၢတ်ႇၼၼ်ႉတႄႉ လႆႈၶၢႆႉၶိုၼ်းမႃးဢဝ်ဝႃႇသႃႇ တီႈမိူင်းၽူင်းၶိုၼ်းယဝ်ႉ။ လွင်ႈဢဝ်ဝႃႇသႃႇတႄႉ ၶူးဝႃးပေႃႈႁဝ်း ယူႇတီႈလႂ်ဢဝ်ၵေႃႈ မိူၼ်ၵၼ်ယဝ်ႉ။ ၵူၼ်းႁဝ်းတႄႉ ယူႇၸွမ်းပၢႆးယူႇလီလႄႈ ပေႃးပၢႆးယူႇလီဢမ်ႇတဵမ်ထူၼ်ႈၸိုင် ႁဵတ်းသင်ၵေႃႈ တေဢမ်ႇလႆႈၼၼ်ႉယဝ်ႉ။ ယၢမ်းလဵဝ် ပၢႆးယူႇလီ ၶူးဝႃးပေႃႈတႄႉ ဢမ်ႇလႆႈမႆႈၸႂ်ယဝ်ႉ ၶႅမ်ႉလႅပ်ႈလီၶိုၼ်ႈမႃးယဝ်ႉ ဝႃႈၼႆ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢထိထၢၼ်ႇ ၶဝ်ႈဝႃႇသႃႇ တီႈထမ်ႈၽႃႉပၢတ်ႇ မိူင်းၶၼ် ဝဵင်းမိူင်းလႃး ၼႃႈလိၼ်ၶိုၵ်ႉတွၼ်းမၢႆ 4 ၸိုင်ႈတႆးပွတ်းဢွၵ်ႇၶူင်း မိူဝ်ႈဝၼ်းထီႉ 2 ပူၼ်ႉမႃးၼႆႉသေ ၸဝ်ႈတၼ်းလႆႈၶဝ်ႈတိုဝ်းၵမ် 6 ဝၼ်းသေ ယွၼ်ႉသုင်မႅၼ်ႈၺႃးႁဵပ်း ပဵၼ်ၶႅၵ်ႇသွင်ႁူၼ် ၵိုင်ႉၵၢင်ႉ ဢမ်ႇယူႇလီမႃးလႄႈ လႆႈၶဝ်ႈယူတ်းယႃတူဝ် တီႈႁူင်းယႃလူင် ဝဵင်းၵဵင်းႁၢႆး ၸိုင်ႈထႆး မိူဝ်ႈဝၼ်းထီႉ 8 ၼႆႉ။ ထိုင်မႃးဝၼ်းထီႉ 10 ၸင်ႇလႆႈလူင်းႁူင်းယႃ ပွၵ်ႈၽႅဝ်ၶိုၼ်း တီႈဝတ်ႉၽႃႉသီတွၼ်းၼိူင်း ဢိူင်ႇမိူင်းၽူင်း ဝဵင်းတႃႈၶီႈလဵၵ်းၼႆယဝ်ႉ။ ပူၼ်ႉမႃး မိူဝ်ႈဝၼ်းထီႉ 10 တေႃႇထိုင်ဝၼ်းထီႉ 18 လိူၼ် 8 ပီ 2022 ၼၼ်ႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢမ်ႇယူႇလီ လႆႈၶဝ်ႈယူတ်းယႃတူဝ် တီႈႁူင်းယႃလူင် ၵုင်းထဵပ်ႈ မိူင်းၵွၵ်ႇ ၸိုင်ႈထႆး ယွၼ်ႉတၢင်းပဵၼ်ၼၢဝ်ၼူၵ်ႉ ဝၢႆးဢွၵ်ႇထမ်ႈတီႈမိူင်းၵႅတ်ႇမႃး မိူဝ်ႈဝၼ်းထီႉ 1 လိူၼ် 8 ပီ 2022 ၼၼ်ႉ။ မိူဝ်ႈၽွင်းၼၼ်ႉ ၸဝ်ႈဢထိထၢၼ်ႇ ၶဝ်ႈထမ်ႈတိုဝ်းၵမ်သိၼ် ၶဝ်ႈတင်း 3 ပီ 3 လိူၼ် 3 ဝၼ်းယဝ်ႉသေ ဢွၵ်ႇထမ်ႈမႃး။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ ယၢမ်းလဵဝ် ဢႃႇယုၸဝ်ႈလႆႈယူႇ 60 ပီတဵမ်။ ပူၼ်ႉမႃး မိူဝ်ႈဝၼ်းထီႉ 5 လိူၼ် 1 ပီ 2023 ၼၼ်ႉသေ ယူႇတီႈသင်ႇၶၸဝ်ႈ လုၵ်ႈၼွင်ႉတပႄးပွင်ပၢႆ လႄႈ တၵႃႇသတ်ႉထႃး ႁူမ်ႈၵၼ်ၸတ်းႁဵတ်းပၢင် ယေႃးမုၼ်ဝၼ်းၵိူတ်ႇၸဝ်ႈ တီႈဝတ်ႉၽႃႉသီတွၼ်းၼိူင်း ဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း မီးတၵႃႇသတ်ႉထႃး တီႈၸမ်ၵႆ ၶဝ်ႈႁူမ်ႈတင်းၼမ်လၢႆ။ ၶႃႈပဵၼ် ၸၢႆးယွတ်ႈၶမ်းၶဝ် မႂ်ႇသုင်ၶႃႈ။